မၢင်ၸိူဝ်း ဢသၢၵ်ႈ 10 20 ၵူၺ်း တၢႆယဝ်ႉ။ မၢင်ၸိူဝ်း ယူႇထိုင်ပဵၼ် 90 သမ်ႉပႆႇတၢႆ။ မၢင်ၸိူဝ်း ၸႃႇၵိူတ်ႇၵူၺ်း သမ်ႉပေႃးသဵင်ႈသၢၵ်ႈယဝ်ႉ။ မၢင်ၸိူဝ်း ၼွၼ်းယူႇတီႈၼိူဝ်ၵူႇႁူဝ် 10 ပီ ၸင်ႇတေတၢႆ။ ၵူၼ်းၸၼ်ႉလိၵ်ႈသုင် သမ်ႉသူင်ႇၶူဝ်းၶွင်၊ ၵူၼ်းဢမ်ႇမီးၸၼ်ႉလိၵ်ႈ သမ်ႉႁဵတ်းပေႃႈလဵင်ႉပိူၼ်ႈ။ ၵူၼ်းႁၢင်ႈလီ ဢသၢၵ်ႈ 40-50 သမ်ႉပႆႇမီးၼႃႈႁိူၼ်း။ ၵူၼ်းႁၢင်ႈၸႃႉ ဢဝ်ၽူဝ်ဢဝ်မေးတဵမ်ၸဝ်ႉ မီးလုၵ်ႈမီးလၢင်း။ ၵူၼ်းမီးၼမ်ႉၵတ်ႉၶဝ် 1 ပီ ၸင်ႇႁၼ်ၼႃႈပေႃႈမႄႈ လၢႆဝၼ်းၵူၺ်း။ ၵူၼ်းထမ်ႇမတႃႇ သမ်ႉလႆႈယူႇၸွမ်းၼႂ်းႁိူၼ်းၼႂ်းယေး တေႃႇၸူဝ်ႈတေႃႇပၢၼ်။ မၢင်ၸိူဝ်း လုတ်ႇသလိၵ်ႉၵိၼ်လဝ်ႈ ယူႇတေႃႇပေႃးထဝ်ႈ။ မၢင်ၸိူဝ်း ၶတ်းၸႂ်ႁဵတ်းၵၢၼ် ဢမ်ႇၵႃႈႁိုဝ်ၵေႃႈ ပေႃးတၢႆယဝ်ႉ။ ဢီႈသင်ပဵၼ်လွင်ႈထုၵ်ႇ ဢီႈသင်ပဵၼ်လွင်ႈၽိတ်း ဢမ်ႇၸၢင်ႈလၢတ်ႈလႆႈ။ ႁဵတ်းၸွမ်းၸႂ်ၸဝ်ႈၵဝ်ႇၼၼ်ႉလႃႈ ၸင်ႇထုၵ်ႇမႅၼ်ႈ။